2026 ၽူႈၶဝ်ႈႁူမ်ႈၵၢပ်ႈပၢႆး သၢႆသိုၵ်း ၽူႈယႂ်ႇၵူၼ်းလူင် သင်ႇၶၸဝ်ႈ ပေႃႈမႄႈၵူၼ်းမိူင်း ႁူမ်ႈ 611 ၵေႃႉၶႃႈ။ ယုတ်း ယုတ်း။ ဢေႃႈၶႃႈ။ ပၢင်ၵူၺ်း ပၢင်ၽွမ်ႉမႃးၼေႃႈ ၵူၼ်းမိူင်းၼႃႇ ၼႃႇ။ ယူႇတီႈၵူၼ်းဢွၼ်ႁူဝ်တႆးႁဝ်း တပ်ႉသိုၵ်း ၵူၼ်းဢွၼ်ႁူဝ်တပ်ႉသိုၵ်းတႆးႁဝ်းၼႆႉ ထိုင်ၼႃႇလႃႈ ၼိုၵ်းၼႃႇလႃႈ ပဵၼ်ၵႂၢႆးပိုၵ်ႉလူႉဢႃႈ ပဵၼ်ဝူဝ်းပိုၵ်ႉလူႉဢႃႈၼႃႇ။ ဝူဝ်းပိုၵ်ႉလူႉၼႆႉ မီးၵႃႈမီးၶၼ်ဢၼ် လိူဝ်သေၶႃႈတၢႆၵိၼ်ၼိူဝ်ႉဢႃႈ။ ယွၼ်ႉဝႃႈ ပိုၵ်ႉလူႉၼႃႇ တေႁၢင်ႈလေႃႉၵေႃႈဢမ်ႇလႆႈလူးၼႃႇ။ ၵႂၢႆးပိုၵ်ႉလူႉၼႃႇ တေထႆၼႃး ထႆတၵႃႇ ထႆၼႃး ဢမ်ႇပဵၼ်လႆႈဢႃႈၼႃႇ လူဝ်ႇၶၢႆၵိၼ်ၼိူဝ်ႉဢႃႈ။ ၵူၼ်းလူင်တႆးၵေႃႈ မိူၼ်ၼၼ်ၼႃႇ ပေႃးဢၵျၢင်ႉလူႉၼႆ မၼ်းၽွမ်ႉၵၼ်လႆႈၼႆ ဢဝ်ၵူၼ်းမိူင်းႁဝ်းပဵၼ်ယိူဝ်ႇဢႃႈၼႃႇ။ သိုၵ်းႁဝ်းတႄႉ ႁဝ်းႁၼ်ဢဝ်မီးႁႅင်းၸႂ်မွၵ်ႈၵႃႈႁိုဝ်ၼႆ တေႃႇႁႂ်ႈႁဝ်းမီးႁႅင်းသိုၵ်းၶွင်ၼႆႉ တဵမ်မိူင်းၵေႃႈ ပႆႇပေႉပိူၼ်ႈလႆႈၼႃႇ။ ပေႃးၵူၼ်းလူင်ႁဝ်းတိုၵ်ႉဝႃႈ ႁဝ်းမီးႁႅင်းသိုၵ်း ၶူဝ်းၶဵဝ်မီးႁႅင်းသိုၵ်းၼမ်ၼမ် မၼ်းၵေႃႈလႆႈၶိုၼ်းတိုၵ်းၶူဝ်းလၢႆး၊ ၶူဝ်းလၢႆးမီးႁႅင်းသိုၵ်းၼမ်ၼမ် ၶိုၼ်းလႆႈတိုၵ်းၶူဝ်းၶဵဝ်။ ဝၼ်းလီၶိုၼ်းလီ ၶူဝ်းၶဵဝ်လႆႈၶိုၼ်းတိုၵ်း တၢင်ႇမူႇတၢင်ႇၸုမ်း တၢင်ႇၸၢဝ်း တၢင်ႇၸၢဝ်းၶိူဝ်း။ ဝၼ်းလီၶိုၼ်းလီ ဢႃႇသီႇဢႅတ်ႉသ် လႆႈတိုၵ်းၶိုၼ်း တၢင်ႇၸုမ်းတၢင်ႇၸိူဝ်း တၢင်ႇၸၢဝ်းၶိူဝ်း မၼ်းၵေႃႈလႆႈတိုၵ်းတင်းမၢၼ်ႈ။ ယဝ်ႉၵေႃႈ ႁၼ်ဢဝ်ႁႃသဵၼ်ႈတၢင်း တႃႇတေဢွင်ႇပေႉမၼ်း မီးၶႃႈၼႃႇ။ တိုၵ်းၵၼ်ၼႆ မွၵ်ႈ 14 15 ဝၼ်း ၵူၼ်းဝၢၼ်ႈပၢႆႈ မီးတီႈယူႇတီႈၵိၼ်ဢဝ် ၶိုၼ်းဢုပ်ႇၵၼ်တင်းသိုၵ်းမၢၼ်ႈ။ ၵူၼ်းသိုၵ်းၶဝ်တၢႆၵေႃႈတၢႆၵႂႃႇ ၶိုၼ်းၵဵပ်းမႃးမႂ်ႇ။ ပေႃးၵဵပ်းမႃးမႂ်ႇၵေႃႈ ဢမ်ႇၶႂ်ႈႁဵတ်း မၼ်းၵေႃႈဢမ်ႇၶႂ်ႈႁဵတ်း ဢဝ်ၼၼ်ႉပၢႆႈ။ ဢၼ်ၼၼ်ႉၼႃႇ ႁဝ်းၼႆႉ ႁဝ်းႁၼ်ဢဝ်တၢင်း တႃႇတေယွမ်းမၼ်း တႃႇတေလူႉသုမ်းမၼ်း ႁၼ်ဝႆႉလူင်ၼႃႇၼႃႇ။ ဢမ်ႇလူဝ်ႇဢဝ်မၢၼ်ႇတႃၽီလူႉ တီႈလႂ်မႃးသႂ်ႇၵေႃႈလႆႈ ႁၼ်ဢဝ်ဢႃႈ။ ၶူဝ်းၶဵဝ်တင်းၵူဝ်းၵၢင်ႉၶဝ် တိုၵ်းၵၼ်ၼႆၵေႃႈ ၵူၼ်းသိုၵ်းၶူဝ်းၶဵဝ်ၵေႃႈ ၵႂႃႇတၢႆၵမ်းၵဝ်ႈ ၵူၼ်း 10 ၵူၼ်းၵဝ်ႈ ၵူၼ်း 10 ၵေႃႉ ၵူၼ်းၼၼ်ႉ ၵူၼ်းမိူင်းၺႃး ပိူၼ်ႈပေႃႉပိူၼ်ႈႁႅမ်ၵႂႃႇ။ ၵမ်းလိုၼ်းသုတ်းမႃး ၶူဝ်းၶဵဝ်လႄႈတင်းၵူဝ်းၵၢင်ႉ ၶိုၼ်းဢုပ်ႇၵၼ်ၶိုၼ်းၼႆ ဢၼ်တၢႆၵေႃႈၶိုၼ်းတၢႆၵႂႃႇၵေႃႈ ၽင်လိၼ်ၼႆ ၵွၼ်ႇၵိူတ်ႇမႃးမႂ်ႇၵေႃႈ ၶိုၼ်းယႂ်ႇမႃးၵေႃႈ ၶိုၼ်းဢဝ်မႃးသိုၵ်းထႅင်ႈၼႆ မိူၼ်ၵဝ်ႇၵေႃႈ ဢမ်ႇပေႉလႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ တိုၵ်းပိူၼ်ႈၵေႃႈ ပႆႇပေႉလႆႈ ပေႃးႁဝ်းပႆႇတိုၵ်းပေႉ မႃႇၼၼႂ်းၸႂ်ႁဝ်း။ ပေႃးတင်းတိုၵ်ႉဝႃႈ ဢဝ်မႃႇၼၶီႇၶေႃးယူႇပႆႇပေႃး ဢဝ်တေႃးသႁဵတ်းႁူဝ်ယူႇပႆႇပေႃး ဢဝ်ယူႇၸွမ်းမႃႇၼၼႆႉ ယူႇၸွမ်းတေႃးသၼႆႉ ယူႇၸွမ်းမေႃးႁၼႆႉ တႃႇတေၶိုၼ်ႈယႂ်ႇ ဢမ်ႇပဵၼ်လႆႈ တပ်ႉသိုၵ်းႁဝ်းၼႃႇ။ တေႃႇႁႂ်ႈႁဝ်းမီးၵွင်ႈၸိူဝ်းမိုဝ်းၵေႃႈယဝ်ႉ မၼ်းမွၵ်ႈၵႅတ်ႇၶႄႁူၺ်ႈလွႆၼၼ်ႉယဝ်ႉ ႁူၺ်ႈလွႆၵေႃႈ ဢမ်ႇၵႅတ်ႇၶႄလႆႈ ဝၼ်းမိူဝ်ႈၼႆႉ တီႈလႂ်ပႃႇမႆႉႁဝ်း တီႈလႂ်ႁေႃလွႆသုင်သုင် ပႃႇမႆႉထိူၼ်ႇၶိူဝ်းၵႂၢင်ႈၵႂၢင်ႈၼႆႉ ပိူၼ်ႈႁႆႈၵႂႃႇမူတ်း ဢဝ်မႆႉယႂ်ႇမႆႉလူင်ႁဝ်း ဝၼ်းမိူဝ်ႈၼႆႉၼႃႇ။ တပ်ႉသိုၵ်းတႆးႁဝ်း ဢမ်ႇၵႅတ်ႇၶႄလႆႈ မေႃႇၶမ်း၊ တပ်ႉသိုၵ်းတႆး ဢမ်ႇၵႅတ်ႇၶႄလႆႈ မေႃႇႁႄႈမေႃႇႁိၼ်၊ တပ်ႉသိုၵ်းတႆး ဢမ်ႇၵႅတ်ႇၶႄလႆႈ တိုၵ်ႉၶႂ်ႈႁဵတ်းလွၵ်းၼႃႈ လူဝ်ႇႁဵတ်းၵိၼ်၊ တပ်ႉသိုၵ်းတႆး ဢမ်ႇၵႅတ်ႇၶႄလႆႈ သင်သေမဵဝ်းၶဝ် ဝၼ်းမိူဝ်ႈၼႆႉ။ မႄႈၼမ်ႉႁဝ်း ပိူၼ်ႈၶႂ်ႈတဵင်ၽၢႆၵေႃႈ ပိူၼ်ႈတဵင်ၵႂႃႇၼႃႇ။ ၶူဝ်ႁဝ်း ပေႃးပိူၼ်ႈၶႂ်ႈဢဝ်မၢၵ်ႇလူင်ယုပ်ႈသႂ်ႇၵေႃႈ ပိူၼ်ႈယုပ်ႈသႂ်ႇၵႂႃႇ။ ပွင်ႇဝႃႈ တပ်ႉသိုၵ်းတႆးၶဝ် ဝၼ်းမိူဝ်ႈၼႆႉ ပႆႇၵႅတ်ႇၶႄသင်လႆႈသေမဵဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းလီပွင်ႇၸႂ်ယဝ်ႉ။ 79 ပီယဝ်ႉၶႃႈ။ သူၸဝ်ႈၵေႃႈႁူႉၼႃႇ ၶႂ်ႈၶိုၼ်းပိုၼ်းမၼ်းၵူႈပီၶႃႈလူး။ ၵႂႃႇတူၺ်းပႃႇတီႇမႂ်ႇသုင်ၸိုင်ႈတႆးၶွင်ႁဝ်းၶႃႈ ၶဝ်ၵေႃႈႁဵတ်းဝၼ်းၸိူဝ်ႉၸၢတ်ႈ၊ ၶဝ်ၵေႃႈၶႂ်ႈၶိုၼ်းဝႃႈ ႁဝ်းၼႆႉမီးၸိူဝ်ႉၸၢတ်ႈမႃး 79 ပီမိူၼ်ၵၼ်ၼႃႇ။ မႃးတူၺ်းလႄႈ တႄႉလႅင်းၵေႃႈ လၢတ်ႈလွင်ႈဝႃႈ ႁဝ်းမီးၸိူဝ်ႉၸၢတ်ႈမႃး 79 ပီယဝ်ႉဝႃႈ။ ၶႂ်ႈၶိုၼ်းပိုၼ်းဢဝ် 79 ပီ၊ ပီၼႃႈမႃးၵေႃႈ တိုၼ်းတေၶႂ်ႈၸိူင်ႉၼႆၵူၺ်း၊ ပီလိုၼ်းမႃးၵေႃႈ တိုၼ်းတေပဵၼ်ၸိူင်ႉၼႆၵူၺ်း။ ဢၼ်ႁဝ်းတေလႆႈႁၼ်ၼၼ်ႉ တပ်ႉသိုၵ်းႁဝ်းၵေႃႈ ၼႄၽၢင်သိုၵ်းၼႆႉ ယိပ်းၵွင်ႈၼႆႉ တၵ်းထူင်ထူင် တၵ်းထူင်ထူင် ႁင်းၽႂ်မၼ်းၵူၺ်းၼႃႇ။ တိူဝ်းလိူဝ်သင်မႃးလႃႇၼႆ ဢၼ်တိူဝ်းလိူဝ်မႃးတႄႉ ၽူႈၶဵၼ်ႁဝ်း ႁႅင်းယႂ်ႇၵူႈဝၼ်းၵူႈဝၼ်းၼႃႇ မၢၼ်ႈၼႆႉမူတ်းလႄႈ။ ၵမ်းၼႆႉ မၢၼ်ႈၼႆႉ မႃးၸႅၵ်ႇထႅၵ်ႇၽႄၸၢဝ်းၶိူဝ်းၼိုင်ႈ ႁဝ်းၼပ်ႉဝၼ်းမၼ်းၼမ်တိၵ်းတိၵ်း မၢၼ်ႈၼႆႉ မႃးၸႅၵ်ႇၽႄၸၢဝ်းၶိူဝ်းၼႂ်းမိူင်းႁဝ်းၼမ်တိၵ်းတိၵ်း။ ပေႃးမၼ်းၸႅၵ်ႇၽႄၸၢဝ်းၶိူဝ်းၼႂ်းမိူင်းႁဝ်းၼမ်ဝႃႈၼႆ ၸုမ်းၼႆႉၵေႃႈဢဝ်ၵႂႃႇဢိတ်းၼႆ ၶိူဝ်းၼႆႉၵေႃႈဢဝ်ၵႂႃႇဢိတ်းၼႆ ၽႅၼ်ႇလိၼ်ႁဝ်းၼၼ်ႉ ယွၵ်းယွႆးဢဝ်ၵမ်းၼႆႉၼႃႇ ယွၵ်းယွႆးဢဝ်ၼႃႇ ဢမ်ႇပဵၼ်ပိုၵ်းၽႅၼ်ယဝ်ႉၼႃႇ။ တေႃႇႁႂ်ႈၸွမ်သိုၵ်းလူင်ၸဝ်ႈသိုၵ်း ၶတ်းၸႂ်တႃႇတေႁဵတ်းပၢင်ၵုမ်လူင် ၸိူဝ်ႉၸၢတ်ႈႁဝ်းတႃႇၼိုင်ႈၵေႃႈယဝ်ႉ၊ တေႃႇႁႂ်ႈၸဝ်ႈယွတ်ႈသိုၵ်းမၼ်းၸဝ်ႈ ၶတ်းၸႂ်တႃႇတေႁဵတ်းႁႂ်ႈ ပိူင်ၾႅတ်ႇတရႄႇ တီႇမူဝ်ႇၶရေႇသီႇႁဝ်း ၵိူတ်ႇၶိုၼ်ႈမႃးလႆႈၵေႃႈယဝ်ႉ။ ၸူဝ်ႈၵႃႈတပ်ႉသိုၵ်းတႆးႁဝ်း တိုၵ်ႉပဵၼ် ဢၢႆႈဝႃႈၸီႇ ဢီႇဝႃႈၽဝ် တိုၵ်ႉၵွင်ႈလင်တေႃႇၵၼ်ယူႇတႄႉ တၢင်းၶတ်းၸႂ်ၼၼ်ႉၵေႃႈ ဢမ်ႇပဵၼ်မႃးလႆႈ။ ပေႃးဢမ်ႇၶတ်းၸႂ် မၼ်းၶႅၼ်းၼႃႇ၊ ၶတ်းၸႂ်ၵႂႃႇၵေႃႈ ဢမ်ႇပႆႇႁၼ်သဵၼ်ႈတၢင်း တႃႇတေဢွင်ႇပေႉလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဝ်းႁၼ်ဝႃႈ တူဝ်ပၼ်ႁႃမၼ်းၼႆႉၼႃႇ မၼ်းယူႇတီႈတပ်ႉသိုၵ်းႁဝ်းၼႆႉ ဢမ်ႇၶဝ်ႈၵၼ်လႆႈ။ ဢၼ်ၼႆႉ တူဝ်ပၼ်ႁႃယႂ်ႇတီႈသုတ်းယဝ်ႉ။ ပေႃးတပ်ႉသိုၵ်းႁဝ်းၶဝ်ႈၵၼ်လႆႈၼႆ ၼႂ်းၶၢဝ်းယၢမ်းၼႆႉ ၶႃႈယုမ်ႇယမ် ဢမ်ႇမီးၽႂ်မႃးယိုဝ်းတႆးၼႃႇ။ ပေႃးတၢင်ႇၸၢဝ်းၶိူဝ်းတေမႃးယိုဝ်းတႆးၵေႃႈ ဢမ်ႇပေႉတႆးၶႃႈ၊ ပေႃးတပ်ႉသိုၵ်းတႆးပဵၼ်ၸုမ်းလဵဝ် ပေႃးဝႃႈၶဝ်မႃး ၶဝ်လႅပ်ႈ ၶဝ်လႅပ်ႈပေႉတႆး ၶဝ်ၵေႃႈဢမ်ႇႁတ်းယိုဝ်းတႆးၶႃႈ။ ပေႃးၶဝ်ဢမ်ႇယိုဝ်းတႆး ၶဝ်ၵေႃႈလႆႈၵႃႉလႆႈၶၢႆ ၶဝ်ၵေႃႈလႆႈၵႃႉလႆႈၶၢႆ ပႃးၵၼ်ၶိုၼ်ႈယႂ်ႇၶႃႈ။ ၵမ်းၼႆႉ မၢၼ်ႈလူးၼႆႉ မၢၼ်ႈၵေႃႈပႆႇႁတ်းယိုဝ်းတႆးၶႃႈ။ ပေႃးတႆးပဵၼ်ဢၼ်လဵဝ် ပေႃးတႆးဢမ်ႇပဵၼ်ဢၼ်လဵဝ်လႄႈ ၵမ်းမႃး မၢင်ၶူဝ်းလၢႆး ၶူဝ်းၶဵဝ်ၵေႃႈ ၶိုၼ်းမီးႁႅင်းၶိုၼ်းၶိုၼ်း။ ၵမ်းၼႆႉ ၶူဝ်းလၢႆးၵေႃႈ ႁႅင်းဢူၼ်ႈဢွၼ်ႇၶိုၼ်း ၶိုၼ်းဢုပ်ႇမၢၼ်ႈ၊ ၶူဝ်းၶဵဝ်ၶိုၼ်းမီးႁႅင်း၊ မၢၼ်ႈၶိုၼ်းၵႂႃႇမၢင်ၶူဝ်းၶဵဝ် ပွႆႇၶူဝ်းလၢႆးၶိုၼ်းမီးႁႅင်းၶိုၼ်း။ ႁဵတ်းၼႆတိၵ်းတိၵ်းၼႃႇ။ မိူၼ်ယႃႇၸူႇၵေႃႈ ဢၼ်ၼၵ်း ဢၼ်မဝ် မၼ်းၵွၼ်းၵိူင်ႇဢၼ်ၼႆႉၼႆႉ မၼ်းမီးလွင်ႈၽဵင်ႇပဵင်းၶႃႈၼေႃႈ ၼႃႇ၊ ၼမ်ႉၼၵ်းမၼ်းတၢၼ်ႇၵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႇႁႂ်ႈႁဝ်းတေႃႇသူႈထႅင်ႈ 100 ပီၵေႃႈ ဢမ်ႇပေႉမၢၼ်ႈလႆႈ။ ထႅင်ႈ 100 ပီ ဢမ်ႇဝႃႈထႅင်ႈ 100 ပီ ဝႃႈထႅင်ႈ 15 ပီ 20 ပီၵူၺ်း ၶိူဝ်းတႆးၼႆႉ ဢမ်ႇႁၢႆၵေႃႈ ဢမ်ႇမီးဢဵၼ်ႁႅင်းသင် တၢင်းၵၢၼ်မိူင်းၼႃႇ။ ၵိုတ်းၸိုဝ်ႈၵိုတ်းသဵင်ၼႆၵေႃႈ ပဵၼ်ၸၢဝ်းၶိူဝ်းၼႂ်းမိူင်း တၢင်ႇၸၢဝ်းၶိူဝ်းမိူၼ်ပိူၼ်ႈၵူၺ်းၼႃႇ။ ၵူႈပွၵ်ႈၶဝ်ဝႃႈ ၸၢဝ်းၶိူဝ်းၼႆႉ ၸၢဝ်းၶိူဝ်းၼႂ်းမိူင်းတႆး ၸၢဝ်းၶိူဝ်းၼၼ်ႉၼႆႉ သႂ်ႇသႂ်ႇမႃး မိူဝ်ႈလဵဝ်ၼႆႉ ပိူၼ်ႈႁွင်ႉၸၢဝ်းၶိူဝ်းတႆးၼႆႉ ၸၢဝ်းၶိူဝ်းတႆးၼႂ်းမိူင်းဝႃႉ ၸၢဝ်းၶိူဝ်းတႆးၼႂ်းမိူင်းပလွင်ႈ ၸၢဝ်းၶိူဝ်းတႆးၼႂ်းမိူင်းပဢူဝ်း ၸၢဝ်းၶိူဝ်းတႆးၼႂ်းမိူင်းၵူဝ်းၵၢင်ႉ ၸၢဝ်းၶိူဝ်းတႆးၼႂ်းမိူင်းမၢၼ်ႈ ၸၢဝ်းၶိူဝ်းတႆးၼႂ်းမိူင်းၶၢင် ၸၢဝ်းၶိူဝ်းတႆးၼႂ်းမိူင်းယၢင်းၽိူၵ်ႇယၢင်းလႅင် ႁဵတ်းမႃး ၸၢဝ်းၶိူဝ်းတႆးၼႂ်းမိူင်းထႆး ဢမ်ႇမီးၼမ်ဢႃႈ၊ ၸၢဝ်းၶိူဝ်းတႆးၼႂ်းမိူင်းၶႄႇၵေႃႈၼမ်။ မိူဝ်ႈၵမ်းလိုၼ်းမႃး ႁဝ်းလိူဝ်ၸၢဝ်းၶိူဝ်းၼႂ်းမိူင်းပိူၼ်ႈၼႆႉ ၵမ်းၼၼ်ႉ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ၵိုတ်းဢေႇၵႂႃႇတိၵ်းတိၵ်းဢႃႈ ၼႃႈ။ ယွၼ်ႉပိူဝ်ႈသင်ၼႃႈ၊ ယွၼ်ႉပိူဝ်ႈၵူၼ်းလူင်ႁဝ်းၶႃႈၼႆႉ ဢႃႇယုမၼ်းၵူၺ်းယႂ်ႇ တၢင်းႁူႉမၼ်းၵႅပ်ႈ ပၢႆးဝူၼ်ႉမၼ်းၵႅပ်ႈ လၢႆးႁဵတ်းမၼ်းၵႅပ်ႈ ၵၢၼ်မိူင်းမၼ်းတူၵ်းလိုၼ်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းသုမ်းၶႃႈ။ ပီ 2030 ၶႄႇတေႁုပ်ႈမူတ်းယဝ်ႉၶႃႈၼႆၶႃႈ။ မၼ်းပႆႇႁုပ်ႈၶႃႈ။ ဢၼ်ၼၼ်ႉ ၶႄႇတေႁုပ်ႈလႆႈ ၵူၺ်းၵႃႈဝႃႈ ၶဝ်ၵိၼ်မႃး ဢၼ်ၵိၼ်ၼႆႉၼႃႇ။ ဢၼ်ၼႃႇ ၶႄႇၼႆႉ မိူဝ်ႈလဵဝ်ၼႆႉ ၶဝ်ပႆႇႁုပ်ႈဢဝ်ၽႅၼ်ႇလိၼ်မိူင်းတင်းသဵင်ႈ။ ၶဝ်ယွၼ်ႉပိူဝ်ႈသင်ၼႆ ၶဝ်လူဝ်ႇဢဝ်ပႃးမၢၼ်ႈယူႇၽၢႆႇတႂ်ႈၶဝ်၊ လူဝ်ႇဢဝ်မၢၼ်ႈၼႆႉပဵၼ်ၶိူင်ႈမိုဝ်း၊ မၢၼ်ႈၼႆႉမႃးတဵၵ်းတဵင်ၸၢဝ်းၶိူဝ်းၼႆႉ၊ တင်းမၢၼ်ႈတင်းၸၢဝ်းၶိူဝ်း ႁဵတ်းပၼ်ၵၢၼ်ၶႄႇ။ ၶႄႇၼႆႉမၼ်းလူဝ်ႇၸိူင်ႉၼႆ။ ႁႂ်ႈဝႃႈ ဢဝ်ႁႅင်းသိုၵ်းမႃးယိုတ်းဢဝ်မူတ်းၼႆ ၸူႉၸႂ်လႆႈ ပေႃးပဵၼ်လႆႈၼႆ ႁဝ်းၶႃႈၶႂ်ႈၶႄႇၼႆႉမႃးယိုတ်းဢဝ်မူတ်းဢဝ်ၼႂ်းမိူင်းတႆးၼႆႉၼႃႇ။ ယိုတ်းဢဝ်ၸိူင်ႉဝႃႈ ႁႂ်ႈမၼ်းဢဝ်ၵွင်ႈၵၢင်ႇ ၸုမ်းယိပ်းၵွင်ႈၵၢင်ႇတင်းသဵင်ႈၼႆႉ ပူတ်းသဵင်ႈသဵင်ႈ၊ ၸုမ်းလႂ်ပူတ်းယိုဝ်းပႅတ်ႈၼႃႇ၊ ပူတ်းပႅတ်ႈပႃးမၢၼ်ႈၼႆႉ ဢဝ်မိူင်းတႆးယူႇၽၢႆႇတႂ်ႈၵႃႈမိုဝ်းၶႄႇ။ မိူဝ်ႈၼၼ်ႉ ၵူၼ်းမိူင်းတႆးၵူႈၸၢဝ်းၶိူဝ်းလႆႈယူႇလီၵတ်းယဵၼ် မိူၼ်ၸိူင်ႉတႆးၼႂ်းမိူင်းၶႄႇၼႃႇ။ ၵူၺ်းၵႃႈ ၶႄႇတေႁဵတ်းၸိူင်ႉၼၼ်ၼႃႇ ဢမ်ႇႁဵတ်းၶႃႈ။ ယွၼ်ႉဝႃႈ ပေႃးၶႄႇႁဵတ်းၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇ မၢၼ်ႈၼႆႉ တေလႅၼ်ႈႁႃတႃဝၼ်းတူၵ်းဢႃႈ၊ ဢဝ်တႃဝၼ်းတူၵ်းၼႆႉၶဝ်ႈမႃးႁႃႉ။ ၶႄႇၼႆႉ ၵူဝ်တႃဝၼ်းတူၵ်းၶဝ်ႈမႃးလႄႈ ၸင်ႇလႆႈဝႃႈ ၸွႆႈမၢၼ်ႈဝႆႉတိၵ်းတိၵ်းၵွၼ်ႇ၊ ႁႂ်ႈမၢၼ်ႈၼႆႉၵေႃႈမီးႁႅင်း၊ ႁႂ်ႈမၢၼ်ႈၼႆႉၵွၼ်းၵိူင်ႈဝႆႉတိၵ်းတိၵ်းၼႃႇ၊ ႁႂ်ႈမၢၼ်ႈၼႆႉႁဵတ်းၵၼ်ပၼ်ၵၢၼ်ၶႄႇ၊ ႁႂ်ႈၸၢဝ်းၶိူဝ်းၼႆႉႁဵတ်းပၼ်ၵၢၼ်ၶႄႇ၊ ႁႂ်ႈမၢၼ်ႈၼႆႉၵေႃႈမႃးတဵၵ်းၸၢဝ်းၶိူဝ်း၊ ႁႂ်ႈၸၢဝ်းၶိူဝ်းၵေႃႈမီးတၢင်းလိူၵ်ႈ ၵုမ်းႁႃၶႄႇ။ ၶႄႇၼႆႉမၼ်းလဵၼ်ႈၵဵမ်းၵၢၼ်မိူင်းတူဝ်ၼႆႉၶႃႈ။ ႁႂ်ႈပေႃးဝႃႈ ဢဝ်ႁႅင်းသိုၵ်းၼပ်ႉသႅၼ်ၼႆႉ မႃးယိုတ်းဢဝ်မိူင်းႁဝ်းၶႃႈၵႂႃႇ၊ ဢဝ်ပႃးၵူၼ်းမိူင်းႁဝ်းၵႂႃႇ။ ၶႄႇၼႆႉတေဢမ်ႇႁဵတ်း၊ ၶႄႇၼႆႉတေဢမ်ႇႁဵတ်းလၢႆးၼၼ်ႉၶႃႈၼႃႇ၊ မၼ်းတေဢမ်ႇပႆလၢႆးၼၼ်ႉယဝ်ႉၶႃႈ။ မၼ်းၶႂ်ႈလႆႈပႃးမၢၼ်ႈယူႇၽၢႆႇတႂ်ႈၵႃႈမိုဝ်းမၼ်းၶႃႈလူး။ ပေႃးမၼ်းႁဵတ်းၼၼ်ၼႆ မၼ်းပူၼ်ႉပႅၼ် ပူၵ်းပၵ်းပိူင်မိူင်းတေႃႇမိူင်းၼႆ မၢၼ်ႈၼႆႉတေလႅၼ်ႈႁႃဢူၺ်းလီၶႃႈ။ ဢူၺ်းလီမၼ်းတေလႆႈသၢင်ႈၶႃႈ။ ၸၼ်ရတ်ႉသျႃးၶဝ်ႈမႃးၼႆႉ ဢမ်ႇၼၼ်ၵေႃႈ ယွမ်းၵူမ်ႈႁူဝ်တေႃႇဢမေႇရိၵၢၼ်ႇသေလႄႈ ၸၼ်ဢမေႇရိၵၢၼ်ႇၶဝ်ႈမႃးၼႆႉ မၢၼ်ႈတေၸႂ်ႉလွၵ်းလၢႆးၼႆႉ။ ၶႄႇမၼ်းႁူႉဝႆႉလွၵ်းလၢႆးၼႆႉလႄႈ မၼ်းၸင်ႇလႆႈဝႃႈ ဢဝ်ႁဝ်းၼႆႉ ပီးၵေႃႈယႃႇပေႁႂ်ႈလႆႈပီး ယွမ်ၵေႃႈယႃႇပေႁႂ်ႈလႆႈယွမ်ၼႃႇ၊ ႁႂ်ႈပဵၼ်ၵူၼ်းၶေႃႉၼႃႈတူင်ႉ ႁႂ်ႈယူႇဝႆႉၼႆလႄႈ ၶႄႇၼႆႉႁဵတ်းပၼ်ႁဝ်းၸိူင်ႉၼႆၶႃႈ။ လၢတ်ႈငၢႆႈႁဵတ်းယၢပ်ႇ တူဝ်ၸူဝ်းၸွင်ႇႁူႉ တူဝ်ထူပ်းၸွင်ႇႁူႉ တေၶႂ်ႈဝႃႈၼၼ်ၶႃႈ။ ယဝ်ႉ ၽိုၵ်းတႅမ်ႈလိၵ်ႈတႆးလီလီၶႃႈ ပီႈၼွင်ႉၶဝ်ၼႃႇ။ လၢတ်ႈငၢႆႈႁဵတ်းယၢပ်ႇ ပၼ်ဝႃႈၼၼ် ယွၼ်ႉပိူဝ်ႈဢမ်ႇႁဵတ်းၼၼ်ႉ ၼိုင်ႈၶႅၼ်းယၢပ်ႇၶႃႈၼႃႇ။ သင်ဝႃႈႁဵတ်းၼႆ လွင်ႈၽွမ်ႉႁူမ်ႈၼႆႉ ၵိူတ်ႇၶိုၼ်ႈၼႆၼႆႉ ၸၢမ်းသေၸဝ်ႈၽႃႉၸႂ်သိုၵ်းမႃးႁူမ်ႈမႃးၼႆလႄႈ ၵူၼ်းသိုၵ်းၼႆႉ တေႁဵတ်းပွႆးဢဝ် 7 ၶိုၼ်း 7 ဝၼ်း ႁပ်ႉတွၼ်ႈၼႃႇ ၵူၼ်းသိုၵ်းၶဝ်တင်းသွင်ၽၢႆႇ။ ၵူၼ်းမိူင်းႁဝ်းၼႆႉ တေမီးႁႅင်းၸႂ် ၸူမ်းသိူဝ်းလိူဝ်ႁဝ်း ထုၵ်ႇထီႉၼိုင်ႈဢၼ်ၼၼ်ႉၼႃႇ။ တႆးႁဝ်းၼႆႉ ၵႆႉၵဵပ်းပၢႆးဝူၼ်ႉဢၼ်တႅမ်ႈတႅမ်ႈၸိူင်ႉၼႆၼႃႇ၊ လၢတ်ႈငၢႆႈႁဵတ်းယၢပ်ႇ လၢတ်ႈငၢႆႈႁဵတ်းယၢပ်ႇ။ ပေႃးတေဝႃႈၸိူင်ႉၼၼ်ၼႆ မုၼ်ၸဝ်ႈၶဝ် ၶႂ်ႈၶိုၼ်ႈၼိပ်ႉပၢၼ်ႇ မီးပႃးလႂ်ၶိုၼ်ႈၼိပ်ႉပၢၼ်ႇ မီး။ မုၼ်ၸဝ်ႈၶဝ်ႁေႃးပၼ် မႃးၽီသၢင်သတ်းၵူၼ်း ႁႂ်ႈလႆႈလီလႆႈပဵၼ် ႁႂ်ႈလႆႈၵတ်းလႆႈယဵၼ် ၸွင်ႇပဵၼ်လႆႈၶႃႈ ဢမ်ႇပဵၼ်လႆႈ။ ၸွင်ႇလၢတ်ႈငၢႆႈၶႃႈၼႆၼႃႇ၊ လၢတ်ႈငၢႆႈႁဵတ်းလူး ၸွင်ႇယၢပ်ႇၶႃႈၼႆၼႃႇ။ ဢၼ်ၼၼ်ႉၼႆႉ ၶႅၼ်းယၢပ်ႇလိူဝ်သေၼႆႉထႅင်ႈၵၼ်ၶႃႈၼႃႇ။ တိုၵ်းသူၼ်းႁႂ်ႈၶိုၼ်ႈၼိပ်ႉပၢၼ်ႇ တိုၵ်းသူၼ်းႁႂ်ႈလႆႈၵတ်းလႆႈယဵၼ် တိုၵ်းသူၼ်းႁႂ်ႈလႆႈမၢၵ်ႈမီး ၼႅင်ႈၶႅၼ်းယၢပ်ႇလိူဝ်သေ တိုၵ်းသူၼ်းႁႂ်ႈၽွမ်ႉၵၼ်ထႅင်ႈၵၼ်ၼႃႇ။ ပေႃးၽွမ်ႉၵၼ်ၼႆ မၼ်းႁၼ်လူးၼႃႇ၊ ၵေႃႉၼိုင်ႈၵေႃႈမီးႁူဝ်ၸႂ် ၵေႃႉၼိုင်ႈၵေႃႈမီးႁူဝ်ၸႂ် ၵေႃႉၼိုင်ႈၵေႃႈမေႃၵႂႃႇမေႃပႆ ႁဵတ်းလႆႈဝႃႈ မၼ်းတေဢမ်ႇၽွမ်ႉၵၼ်လႆႈ ပေႃးႁဵတ်းၶႃႈၼႃႇ။ ဢၼ်ႁဝ်းႁဵတ်းဝႃႈ တႃႇတေၶႂ်ႈလႆႈၼိပ်ႉပၢၼ်ႇဝႃႈ တႃႇတေမၢၵ်ႈမီးလီပဵၼ် ၼၵ်းမၢၵ်ႈမီးလီပဵၼ်ၼႆႉ ပေႃးႁဝ်းလႆႈယူႇတီႈၵတ်းယဵၼ်ၼႆ ၶတ်းၸႂ်တႄႉ ၸၢင်ႈမီးလႄႈ မၢၵ်ႈမီးလီပဵၼ်တႄႉ။ ႁႂ်ႈဝႃႈလႆႈၼိပ်ႉပၢၼ်ႇဝႃႈတႄႉ မၼ်းပဵၼ်လႆႈၼႃႇ မၼ်းပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ လွင်ႈၽွမ်ႉႁူမ်ႈတႆးၼႆႉ ဢၼ်ဝႃႈလၢတ်ႈငၢႆႈႁဵတ်းယၢပ်ႇ လၢတ်ႈငၢႆႈႁဵတ်းယၢပ်ႇၼႃႇ တႆးၼႆႉ မႃးတိုၵ်းပၢႆးဝူၼ်ႉတီႈၼႆႈတီႈလဵဝ်ၼႃႇ။ တႆးၼႆႉ တေၵႂႃႇတိုၵ်းတီႈဝႃႈ မၼ်းလၢတ်ႈငၢႆႈႁဵတ်းယၢပ်ႇ ဢၢႆႈဢိူၺ်း၊ လၢတ်ႈငၢႆႈႁဵတ်းယၢပ်ႇ ဢီႈၼွင်ႉဢိူၺ်း၊ လၢတ်ႈငၢႆႈႁဵတ်းယၢပ်ႇ ပီႈၼၢင်းဢိူၺ်း။ ႁဝ်းၵႂႃႇတိုၵ်းတီႈၼႆႈတီႈလဵဝ် ပၢႆးဝူၼ်ႉတႆးႁဝ်းၼႃႇ။ ၸၢမ်းသေဝႃႈ ၵူၼ်းလူင်ႁဝ်းႁဵတ်းတူၺ်းၶႃႈလူး ႁိုဝ်လႄႈတေယၢပ်ႇတၢၼ်ႇႁိုဝ် တွၼ်ႈၼင်ႇ ၶဝ်ဢဝ်သိုၵ်းမႃးၼႆႉ ပိူၼ်ႈၵိူတ်ႇယႂ်ႇမႃး တႄႇမိူဝ်ႈၵေႃႉလဵၵ်ႉၼႆႉ ၽႃႇတိၼ်ဢွၼ်ႇသွင်ၼိဝ်ႉသေ တေၵိၼ်ၵေႃႈမွမ်ႇမွမ်ႇ တေပႆၵေႃႈတွမ်တွမ် လဵင်ႉလူယႂ်ႇမႃး ၼႆႉၶႅၼ်းယၢပ်ႇလိူဝ်သေ ၶဝ်တေၽွမ်ႉမႃးၼႆၵွၼ်ႇလူး။ ပိူၼ်ႈၼင်ႇႁဵတ်းမႃးလႆႈလႄႈ ၼႃႇ လဵင်ႉလုၵ်ႈၼိုင်ႈၵေႃႉ ၵႃႈၵူၼ်းမိူင်းႁဝ်းၼႆႉ လဵင်ႉလုၵ်ႈပဵၼ်ၵဝ်ႈၵေႃႉ 10 ၵေႃႉၵေႃႈမီး သီႇႁႃႈၵေႃႉတီႈဢေႇမၼ်းၼႃႇ လဵင်ႉလုၵ်ႈ ၶဝ်ယင်းႁဵတ်းမႃးလႆႈလႄႈ။ မီးၽႂ်ၸွႆႈၶဝ် ၶဝ်ႈၽၼ်းဝၢၼ်ႇ ၽၼ်းၶဝ်ႈဝၢၼ်ႇမဵတ်ႉ မီးၽႂ်ၸွႆႈၶႃႈၼႃႇ။ ပၢတ်ႇၶဝ်ႈၸွႆႈတူၼ်ႈ မီးၽႂ်မႃးၸွႆႈၶႃႈ။ လိူဝ်သေၵူၼ်းၼႂ်းဝၢၼ်ႈၼႂ်းသူၼ်ၵၼ်ၼႆၵေႃႈ ဢဝ်ဝၼ်းၵၼ် မီးၽႂ်ၸွႆႈ။ ၶဝ်ယင်းလဵင်ႉလုၵ်ႈယႂ်ႇမႃးလႆႈ ဢမ်ႇၵႃး ၶဝ်ယင်းပွႆႇသူင်ႇၵႂႃႇၶိုၼ်ႈႁူင်းႁဵၼ်း ၸၢႆႇပၼ်ငိုၼ်းလိူၼ် ၵူႈလိူၼ်ၵႂႃႇသူင်ႇႁူင်းႁဵၼ်းၵႂႃႇၵူႈဝၼ်းထႅင်ႈ ဝႆႉဝၼ်းသဝ် ဢႃးတိတ်ႉၵူၺ်း ၸိမ်ႇၵႂႃႇ တီႈလိူၼ်ၼၼ်ႉၵႂႃႇတိၵ်းတိၵ်း။ ၵူၼ်းမိူင်းတင်းႁဵတ်းမႃးလႆႈၶႃႈလႄႈ။ ပိူၼ်ႈဢဝ်လုၵ်ႈၸၢႆးႁဝ်းၵႂႃႇႁၢပ်ႇၵၢၼ်သိုၵ်းဝႃႈၼႆ ယူႇပဵၼ် 10 ပီ 20 ပီ ၵူၼ်းမိူင်းယင်းယွမ်းၸုၼ်ႉလႆႈလႄႈ ၼႃႇ။ ႁဵတ်းႁိုဝ်ၶဝ်ၸဝ်ႈၼႆႉ လုၵ်ႈၼွင်ႉတပႄး ႁူပ်ႉၼႃႈႁူပ်ႉလင် ၵႂႃႇတီႈလႂ် မီးႁူင်းလီသဝ်း ၼွၼ်းပၼ်ၶႅမ်ႉၶႅမ်ႉ ၼႃႇ မီးတီႈၼွၼ်းဢဝ်ၶႅမ်ႉၶႅမ်ႉ မီးၵူၼ်းႁဵတ်းၶဝ်ႈႁဵတ်းလဵင်ႉပၼ်ထႅင်ႈ ဝၢၼ်ႇၶဝ်ႈဢၼ်ၽၵ်းဢမ်ႇလူဝ်ႇလၢင်ႉ ၸေႃႉဢမ်ႇလူဝ်ႇလၢင်ႉ ၼမ်ႉသုၵ်ႈမိုဝ်းပိူၼ်ႈတၵ်းမႅင်ႇထႅင်ႈ။ တွၼ်ႈသေဝႃႈဢမ်ႇလႆႈပွၼ်ႈၼႃႇ သင်ၶဝ်ၸႂ်ႉပွၼ်ႈ ပိူၼ်ႈၼၼ်ႉလႆႈပွၼ်ႈထႅင်ႈ။ ယွၼ်ႉပိူဝ်ႈဢမ်ႇႁဵတ်းလႄႈ မၼ်းၸင်ႇဢမ်ႇပဵၼ်မႃးလႆႈၶႃႈ ၼႃႇ။ တႆးႁဝ်းၵေႃႈလႄႈဝႃႈ လၢတ်ႈငၢႆႈႁဵတ်းယၢပ်ႇ လၢတ်ႈငၢႆႈႁဵတ်းယၢပ်ႇ ၸၢမ်းသေႁဵတ်းတူၺ်းၶႃႈလႄႈ ၼႃႇ။ တေႃႇႁႂ်ႈလူဝ်ႇမၼ်ႈၸႂ်ဝႃႈ ႁဝ်းၽွမ်ႉၵၼ်လႄႈ ပိူၼ်ႈတိုၵ်းႁဝ်းၼႆ ႁဝ်းၽွမ်ႉတိုၵ်းဢႃႈ။ ၸုမ်းလႂ်မႃးတိုၵ်းႁဝ်း ၸုမ်းလႂ်မႃးယႃႉလွင်ႈၽွမ်ႉႁဝ်း ၸုမ်းလႂ်ဢမ်ႇၶႂ်ႈႁၼ်ႁဝ်းၽွမ်ႉၵၼ် ႁဝ်းလူဝ်ႇၼႆႉ ၶႅၼ်းလူဝ်ႇၽွမ်ႉၵၼ်ၼႃႇ။ ပိူၼ်ႈၶႂ်ႈႁၼ်ႁဝ်း ၶႂ်ႈလူဝ်ႇၽွမ်ႉ ႁဝ်းၽွမ်ႉၵၼ်ဝၼ်းမိူဝ်ႈၼႆႉ။ ပေႃးတႆးၽွမ်ႉၵၼ် ပိူၼ်ႈလႆႈၽႅၼ်ႇလိၼ်ႁဝ်း၊ ပေႃးတႆးၽွမ်ႉၵၼ် ပိူၼ်ႈႁတ်းမႃးတတ်းဢဝ်ပႃႇမႆႉပႃႇတွၵ်ႇႁဝ်း၊ ပေႃးတႆးၽွမ်ႉၵၼ် ပိူၼ်ႈႁတ်းမႃးဢဝ်လုၵ်ႈဢွၼ်ႇႁဝ်းၵႂႃႇႁဵတ်းသိုၵ်းပိူၼ်ႈ၊ ပေႃးတႆးႁဝ်းၽွမ်ႉၵၼ် ပိူၼ်ႈႁတ်းမႃးပေႃႉၵူၼ်းဝၢၼ်ႈၵူၼ်းသူၼ်ႁဝ်း၊ ပိူၼ်ႈၵူဝ်ႁဝ်းၽွမ်ႉၵၼ်ၼႃႇ။ ၼိုင်ႈ ပိူၼ်ႈၵူဝ်ႁဝ်းၼႆႉ ၶႅၼ်းလူဝ်ႇလႆႈႁဵတ်းၶႃႈၼႃႇ။ ဝၼ်းမိူဝ်ႈၼႆႉ ႁဝ်းသမ်ႉဝႃႈ ပေႃးၽွမ်ႉၵၼ် ပိူၼ်ႈတေဢဝ်တိုၵ်းႁဝ်းဢိူဝ်ႈ။ ၵူၼ်းၶိူဝ်းလဵၵ်ႉလဵၵ်ႉၵွၼ်ႇသေလႄႈ မၼ်းတေမႃးၶႃႈလၢင်ႉၽဝ်ႇၽၼ်းၸၢဝ်းၶိူဝ်းယႂ်ႇၼႆႉ ပေႉၸႂ်ႁႂ်ႈမၼ်းမႃးၶႃႈၵၼ်လႄႈ ပေႉၸႂ်ႁႂ်ႈမၼ်းမႃးတိုၵ်းၵၼ်လႄႈ ပေႃးၽွမ်ႉၵၼ် ၼႃႇ။ တႆးၽွမ်ႉၵၼ်ၼႃႇ ၵူဝ်တၢင်ႇၸၢဝ်းၶိူဝ်းမႃးႁူမ်ႈၼႆ မၢင်ႁဝ်းဢိူၼ်ႈ မၢင်ၵေႃႈ မၼ်းပဵၼ်လႆႈ ၼႃႇ မၼ်းပဵၼ်လႆႈ။ တူၺ်းၶႃႈလႄႈ မိူဝ်ႈပၢၼ်ၸဝ်ႈၶုၼ်သႃႇ ၼႃႇ မိူဝ်ႈၼၼ်ႉ ၸဝ်ႈၶုၼ်သႃႇၼႆႉ ပႆႇလႆႈလွင်ႈၽွမ်ႉႁူမ်ႈၵၼ်ၼႃႇ၊ မၼ်းၵေႃႈမႃးလႆႈလွင်ႈၽွမ်ႉႁူမ်ႈ တီႈၸဝ်ႈၵၢၼ်းၸိူင်းၼၼ်ႉၶႃႈၼႃႇၼေႃႈ၊ ဢၼ်ႁႅင်းယႂ်ႇမၼ်းၶႃႈၼႃႇ။ မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉ ၸွင်ႇမီးၸုမ်းလႂ်ၽွမ်ႉမၼ်းလႄႈ မႃးမၢင်ႇၶႃႈ။ ဢမ်ႇမီး။ ယွၼ်ႉပိူဝ်ႈသင် ပေႃးမႃးမၢင်ႇ ပေႉမၼ်းၼႃႇ။ ဢမ်ႇမႃးၽွမ်ႉမၢင်ႇ ဢမ်ႇမႃးႁူမ်ႈမၼ်းၽွမ်ႉမၼ်း ၸဝ်ႈၶုၼ်သႃႇသေဢမ်ႇၵႃး မီးလၢႆလၢႆၸၢဝ်းၶိူဝ်း မႃးတင်းၵဝ်ႈၵၢင်ႉ ၸိူဝ်းၼႆႉ တင်းႁဵတ်းၵေႃႉၸဝ်ႈၶုၼ်သႃႇၶႃႈ မိူဝ်ႈပၢၼ်ၼၼ်ႉ။ တႆးႁဝ်းၼႆႉ ၵႆႉလႄႈလႄႈဝႃႈ ပေႃးတႆးၽွမ်ႉ ပေႃးလၢတ်ႈလႆႈႁဵတ်းငၢႆႈ လၢတ်ႈလႆႈငၢႆႈႁဵတ်းယၢပ်ႇ လၢတ်ႈငၢႆႈႁဵတ်းယၢပ်ႇ။ ဢဝ်ပၢႆးဝူၼ်ႉ သူၼ်ႇတိၼ်ဢဝ်ၸိူင်ႉၼႆ မႃးဝူၼ်ႉတႅၼ်းတီႈလႂ် မၼ်းၸင်ႇလႆႈဝႃႈ လွင်ႈၽွမ်ႉႁူမ်ႈမၼ်းၵိူတ်ႇၶိုၼ်ႈလႆႈ ၼႃႇ။ မိူၼ်ၸိူင်ႉၸဝ်ႈတၢၼ်းၼွင်ႇဝႃႈ ၸဝ်ႈတၢၼ်းၼွင်ႇဝႃႈ ပေႃးတႆးၽွမ်ႉၵၼ်ၼႆ ပိူၼ်ႈမႃးၼွၵ်ႈ ပိူၼ်ႈႁူမ်ႈၵၼ်ၼႆ ၼွၵ်ႈပၼ်ႁဝ်းၵၼ်ၼႆ။ ယွၼ်ႉပိူဝ်ႈႁဝ်းၼႆႉ ၵႂႃႇၽွမ်ႉႁူမ်ႈပိူၼ်ႈၼႆ မႃးမၢင်ႇပႅတ်ႈတႆးႁဝ်းဝႆႉၼႃႇ၊ ၶိုၼ်းမႃးၽွမ်ႉမၢင်ႇပႅတ်ႈတႆး။ သင်ဝႃႈတႆးပဵၼ်ဢၼ်လဵဝ်ၼႆ မိူင်းတႆးပွတ်းႁွင်ႇၼႆႉ ပိူၼ်ႈဢဝ်လႆႈသေဝဵင်း၊ ၶႃႈယူႇမျၢၼ်ႇမႃး ဢဝ်လႆႈသေဝဵင်း ၼႃႇ။ ၸၢဝ်းၶိူဝ်းၵေႃႈ တေႃႇႁႂ်ႈၸၢဝ်းၶိူဝ်းၵူႈၶိူဝ်းမႃးၽွမ်ႉၼႆ မႃးမၢင်ႇတႆးၵေႃႈ တႆးငိူဝ်ႈၵေႃႈ ဢမ်ႇၸႂ်ႈၶႃႈလူး။ တႆးၽွမ်ႉၶၢင် ၶျၢင်း ယၢင်း မွၼ်းလႄႈ ပိူၼ်ႈမီးမိူင်းတေႃႇမိူင်း မႃးမၢင်ႇလႄႈ ပေႃးႁဝ်းၽွမ်ႉမၼ်းပဵၼ်ဢၼ်လဵဝ်ဢႃႈ ၼႃႇ။ မၼ်းလုၵ်ႉဢဝ်ၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁူဝ်ၼပ်ႉၵူၼ်း တင်းၵူၼ်းမိူင်းၵူၼ်းသိုၵ်း မီးယူႇ 100,000 200,000 တေမႃးၽွမ်ႉမႃးမၢင်ႇႁဝ်းလႆႈၼႆ မၼ်းတေႁိုဝ်မၢင်ႇလႆႈၶႃႈ။ ၸွင်ႇၶႅၼ်းဝႃႈ ႁဝ်းမိူၼ်တူဝ်လွၵ်ႇၵေႃႈ ဢမ်ႇၸႂ်ႈ ၼႃႇ။ တႆးႁဝ်းမီးၵွင်ႈၵၢင်ႇ၊ တႆးႁဝ်းမီးႁူဝ်ၸႂ်၊ တႆးႁဝ်းမီးလိူတ်ႈၼိူဝ်ႉ၊ တႆးႁဝ်းမီးၶဝ်ႈၵိၼ်။ တၢင်ႇၸၢဝ်းၶိူဝ်းတေမႃးႁႃႁဝ်းၼႆႉ တီႈယူႇၶဝ်တီႈလႂ်၊ ၸိၵ်းႁူၺ်ႈပၢႆလွႆ လၢႆးႁဵတ်းၵိၼ်ႁႃၵိၼ်ၶဝ်ပဵၼ်သင်၊ သူၼ်ၼဵင်ႈ သူၼ်ယႃႈ သူၼ်ၵေႃႇၽီႇ။ ပေႃးႁဝ်းဢမ်ႇမၵ်ႉၵေႃႇၽီႇယဝ်ႉ ၵေႃႇၽီႇၶဝ်တေၶၢႆၽႂ်၊ ပေႃးဢမ်ႇမၵ်ႉယႃႈ ယႃႈၶဝ်တေၶၢႆၽႂ်၊ ႁဝ်းဢမ်ႇမၵ်ႉသလိၵ်ႈတွင်ႈမၼ်း ၶဝ်တေတွင်ႈမၼ်း ႁဝ်းၶၢႆၽႂ်ယဝ်ႉ ၶဝ်တေဢဝ်ႁႅင်းသိုၵ်းတီႈလႂ်မႃးတိုၵ်းႁဝ်းၶႃႈ။ ပေႃးၽွမ်ႉၵၼ်ၼေႃႈ ယႃႇဝႃႈတေမႃးတိုၵ်းႁဝ်းလႃႈ၊ ၶဝ်တင်းတေမႃးၸွႆႈႁဝ်းထႅင်ႈၵၼ်ၼေႃႈ၊ ပေႃးမီးႁႅင်းဢႃႈ။ ပေႃးဝႃႈႁဝ်းလူဝ်ႇတိုၵ်းသိုၵ်းမၢၼ်ႈၼႆ ႁဝ်းၵွင်ႈၵၢင်ႇပၼ်ၶဝ် ၸႂ်ႉၶဝ်တိုၵ်းသိုၵ်းမၢၼ်ႈလႆႈလူး။ ပေႃးႁဝ်းဢမ်ႇၽွမ်ႉၵၼ်ၼႆ မၢၼ်ႈၼႆႉၼႃႇ ပၼ်ၵွင်ႈၵၢင်ႇတီႈၶဝ်မႃးတိုၵ်းတႆး။ ဢမ်ႇႁူႉတေလႆႈလၢတ်ႈၸိူင်ႉႁိုဝ်ယဝ်ႉၶႃႈ။ မိူဝ်ႈလဵဝ်ၼႆႉ ပႃးၼွင်ႉၶႃႈဢေႃႈ ဢၼ်ပႆႇပွႆႇၼၼ်ႉၶႃႈဝႃႈ။ မၢႆထိုင်ဢၼ်လႂ်ၶႃႈ ပီႈၼွင်ႉၶဝ်၊ မၢႆထိုင်ဢၼ်ၵူဝ်းၵၢင်ႉၶဝ်ၺွပ်းၵႂႃႇၶႃႈ ပီႈၼွင်ႉၶဝ်ဝႃႈၼႆ။ ၵူၼ်းၼွၵ်ႈမိူင်းၶဝ် တူၺ်းမႃးမိူင်းထႆး မိူဝ်ႈလဵဝ် မိူၼ်ဝူၼ်ႉ ၸႃႉၼႆ မိူၼ်ၵူၼ်းပူၺ်ဝႃႈ ပီႈ မိူင်းႁူမ်ႈတုမ်ႁဝ်းၼၼ်ႉလူး၊ မိူင်းႁူမ်ႈတုမ်ႁဝ်း ၶႅၼ်းၼႃႇယဝ်ႉၶႃႈ ပီႈၼွင်ႉၶဝ်။ ပေႃးမိူင်းထႆး မိူၼ်ၵူၼ်းပူၺ်ၵေႃႈ မိူင်းႁူမ်ႈတုမ်ၼႆႉ ၶႅၼ်းၼႃႇၶႃႈၼႃႇ။ မိူင်းထႆးၼႆႉ ၶဝ်ၵႃႉလႆႈၼႂ်း 193 ၸိုင်ႈမိူင်း ၶဝ်ၵႃႉၶၢႆလႆႈၵူႈမိူင်းၶႃႈ မိူင်းထႆးၼႆႉ ၼႃႇ။ မိူင်းႁဝ်းသမ်ႉ ၵႂႃႇၵႃႉၶၢႆလႆႈၸူးၽႂ်လႃႇ၊ ၵႃႉၶၢႆၵႂႃႇၸူးရတ်ႉသျႃး၊ ၵႃႉၶၢႆၵႂႃႇၸူးဢိၼ်ႇတိယ၊ ၵႃႉၶၢႆၸူးၶႄႇ ၸူးဢီႇရၢၼ်ႇ ၸူးၵဝ်းလီၼိူဝ် ၵႂႃႇတၢင်းယူးရူပ်ႉ ပိူၼ်ႈႁႃႉပႆမိူင်းႁဝ်းလူး ဝၼ်းမိူဝ်ႈၼႆႉ။ မႃးၼႂ်းမိူင်းထႆးၼႆႉ ပေႃးဝႃႈၶူဝ်းၶွင်ၼႂ်းမိူင်းထႆးၼႆႉ ပႆႇသဵင်ႈတၢင်းၵႃႉၶၢႆမႃးမိူင်းထႆး ပႆႇလႆႈထႅင်ႈၵႂႃႇၼႂ်းမိူင်းႁဝ်း ၼႃႇလိူဝ်သေမိူင်းထႆးၼႆႉၼႃႇၶႃႈ ၼႃႇ။ မိူင်းထႆးၼႆႉ တီႈဝႃႈ ၵၢၼ်ၵႃႉၶၢႆၶဝ်တူၵ်းတႅမ်ႇဝႃႈ ၵၢၼ်ယူႇၵၢၼ်ၵိၼ်ၶဝ်တူၵ်းတႅမ်ႇမႃး ယွၼ်ႉပိူဝ်ႈၵူၼ်းလူင်မိူင်းထႆးၼႆႉ မၼ်းၵုမ်ႇႁိမ်မႃးၼႃႇၵၼ်တီႈလႂ်ၵေႃႈ ၶဝ်ဢဝ်ငိုၼ်းၼႆႉ ၵွပ်ႇ ဢၼ်တေဝႃႈ ဢဝ်ငိုၼ်းၼႆႉ မႃးႁဵတ်းသုၼ်ႇတူဝ်ပႅတ်ႈၼၼ်ႉၶႃႈၼေႃႈ။ ၸင်ႇလႆႈဝႃႈ မိူင်းထႆးၼႆႉ တႄႉတႄႉၼႆႉ ၶဝ်ၵႃႉၶၢႆလႆႈတေႃႇၵူႈမိူင်းၶႃႈ။ မိူင်းထႆးၼႆႉ ယင်းတေလီလိူဝ်မိူင်းႁဝ်းလၢႆပၢၵ်ႇပုၼ်ႈၼႃႇ။ ၵေႃႈဝႃႈ ၶဝ်မႃးၼပ်ႉ GDP လႆႈ ၶဝ်လၢတ်ႈဝႃႈ မိူင်းထႆးၼႆႉ GDP တူၵ်းၼႃႇ ၼႆႉမၼ်းတူၵ်းယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈပိူၼ်ႈယုမ်ႇယမ်ၵၢၼ်မိူင်းမိူင်းထႆးၶႃႈၼႃႇ။ 2 ပီလႆႈလူင် လႆႈၸွမ်ၽွင်းလူင်သၢမ်ၵေႃႉ တင်ႈလူင်ပွင်ၸိုင်ႈသွင်ပၢၼ် ၼႂ်းၶၢဝ်းတၢင်း 2 ပီၼႆႉ။ ယွၼ်ႉပိူဝ်ႈၸိူင်ႉၼႆ တင်ႈတႄႇမိူင်းႁဝ်းယူႇၽၢႆႇတႂ်ႈၵမ်မိုဝ်းသိုၵ်းမၢၼ်ႈၼႆႉ ၶႄႇၼႆႉ ယဵပ်ႇယၢင်ႈၶဝ်ႈမႃးဢဝ်ၶူဝ်းၶွင်မိူင်းၵႂႃႇ တင်ႈတႄႇမိူဝ်ႈၼၼ်ႉ မႃးတေႃႇထိုင်မိူဝ်ႈၼႆႉ ပႆႇသဵင်ႈလႆႈၼႆ သူၸဝ်ႈဝူၼ်ႉတူၺ်းၶႃႈလူး မၼ်းမီးၼမ်ၵႃႈႁိုဝ်။ ပႃႇမႆႉႁဝ်းၼႆႉ ၶႄႇၼႆႉ မႃးတတ်းဢဝ်တႄႇမိူဝ်ႈပၢၼ်လႆႈဝႃႈၼေႃႈ တေႃႇထိုင်မိူဝ်ႈၼႆႉ ပႃႇမႆႉႁဝ်းၼႆႉ ပႆႇသဵင်ႈလႆႈ ယွၼ်ႉပိူဝ်ႈသင်ၶႃႈ။ ဢမ်ႇသဵင်ႈ ၸမ်လႆႈသဵင်ႈဢွၵ်ႇၵႂႃႇမိူဝ်ႈလဵဝ်တႄႉ မၼ်းၼမ်ႁႅင်းၼႃႇလႃႈၶႃႈ။ ၵမ်းၼႆႉ ၵူၼ်းၼၼ်ႉ မၼ်းသမ်ႉဢေႇၶႃႈ။ ၽႅၼ်ႇလိၼ်ႁဝ်းၼႆႉ မၼ်းသမ်ႉၵႂၢင်ႈ ၽႅၼ်ႇလိၼ်မိူင်းႁူမ်ႈတုမ်တူဝ်ၼႆႉ ၵႂၢင်ႈလိူဝ်ၽႅၼ်ႇလိၼ်မိူင်းထႆး။ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်တူဝ်ၼႆႉ ဢေႇလိူဝ်မိူင်းထႆးဢိတ်းဢွၼ်ႇၵူၺ်းၼႃႇ။ မိူင်းထႆးမီး 75 လၢၼ်ႉၵေႃႉ၊ မိူင်းႁဝ်းၶႃႈမီး 65 လၢၼ်ႉၵေႃႉ၊ ၵႂႃႇၵၼ်မွၵ်ႈ 10 လၢၼ်ႉၵူၺ်း။ ၵႂႃႇၵၼ်မွၵ်ႈၼၼ်ႉၼႆၶႃႈ။ ၵူၺ်းၵႃႈ ၽႅၼ်ႇလိၼ်ႁဝ်းသမ်ႉၵႂၢင်ႈလိူဝ်မိူင်းၼႆႉ၊ ၵမ်းၼႆႉ ၶူဝ်းၶွင်ၼမ်ႉၼီႈႁိၼ်ၽႃမိူင်းႁဝ်းၼႆႉ ၶႅမ်ႉလိူဝ်မိူင်းထႆးထႅင်ႈၶႃႈ။ တႄႉတႄႉၼႆႉ ႁဝ်းၼႆႉ ဢမ်ႇလူဝ်ႇမႃးႁဵတ်းလုၵ်ႈၼွင်ႉထႆးလႃႈ။ လီဢမ်ႇလီၼႆႉ ထႆးၶဝ်ၼႆႉ ဢၼ်ပိူၼ်ႈမီးၵၢၼ်မီးငၢၼ်းမီးငိုၼ်း ပိူၼ်ႈၸၢင်ႈမိူဝ်းလုၵ်ႈၼွင်ႉ မိူင်းႁူမ်ႈတုမ်တူဝ် ၸၢင်ႈပဵၼ်လႆႈဢႃႈ။ သင်ၸိူဝ်ႉဝႃႈ ၽူႈၼမ်းႁဝ်း လၵ်းလႅမ်သႅမ်ၵႂႃႇ ဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇၵၼ်၊ ယႃႇပေၶႂ်ႈဢဝ်ၵွင်ႈၵၢင်ႇ ပေႉပုၼ်ႈၵၼ်၊ ယႃႇပေဢဝ်ဢႃႇၼႃႇၼႆႉ တဵၵ်းတဵင်ၵၼ်၊ ဢဝ်ပၵ်းပိူင်လၵ်းမိူင်း ႁႂ်ႈၵႅတ်ႇၶႄပၼ်ၵူၼ်းမိူင်းႁဝ်းလႄႈ မိူင်းႁဝ်းၶႃႈၼႆႉ ၵူၼ်းမိူင်းႁူမ်ႈတုမ်တူဝ်ႁဝ်းၼႆႉ ပဵၼ်ၵူၼ်းဢၼ်လႆႈၵတ်းယဵၼ် ပဵၼ်ၵူၼ်းဢၼ်လႆႈၶိုၼ်ႈယႂ်ႇၶႃႈ။ ငိူဝ်ႈၵၼ်မူတ်းယဝ်ႉ ပေႃးၼၼ်ၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ ၽူႈၼမ်းမႃးငိူဝ်ႈ ၽူႈၼမ်းမႃးၼႆႉ ငိူဝ်ႈမႃးတင်ႈတႄႇ မိၼ်းဢွင်ႇလႅင်ႇ တေႃႇပေႃးထိုင် ၽူႈၼမ်းၸၢဝ်းၶိူဝ်းၶႃႈ ငိူဝ်ႈမႃးၶႃႈ ၼႃႇ။ ပိူၼ်ႈႁူႉလႆႈၶႃႈဝႃႈ တီႈဝႃႈၶဝ်လၵ်းၶႃႈ ငိူဝ်ႈၶႃႈ။ ပိူၼ်ႈထၢင်ႇလႄႈၶဝ်ၵေႃႈ မႃးတူၺ်းတပ်ႉသိုၵ်းတႆး ယူႇဢိူမ်ႈၸမ်ဢဝ်လႅၼ်လိၼ်ထႆးၼႆႉ ၸပ်းၵၼ်ၼႆႉၼႃႇ။ ယၢင်ႈၶဝ်ႈၵႂႃႇၽၢႆႇပုၼ်ႉ ပဵၼ်လႅၼ်လိၼ်မိူင်းတႆး၊ ယၢင်ႈၶဝ်ႈၽၢႆႇၼႆႉ လႅၼ်လိၼ်ထႆး ၸပ်းၵၼ်ၼႆႉ ၸွင်ႇပႆႇမီးသေပွၵ်ႈၶႃႈၼႆႉ။ ၽူႈၼမ်းတပ်ႉသိုၵ်းလူင်ႁဝ်း မႃးႁူပ်ႉၺႃးလူင်ပွင်ၸိုင်ႈမိူင်းထႆး၊ ၽူႈမီးၸၼ်ႉၼႂ်းလူင်ပွင်ၸိုင်ႈထႆး မီးသေပွၵ်ႈ။ ပိူၼ်ႈတိုၼ်းဝႆႉၵႃႈၶၼ်ႁဝ်းၵမ်းလဵဝ်ၶႃႈ။ ပိူၼ်ႈဝႆႉႁဝ်းပဵၼ်ၵူၼ်းပႂ်ႉယၢမ်းပိူၼ်ႈၼႆၶႃႈ ၵူႈဝၼ်းၼႆႉၼႃႇ။ ၶႄႇၶဝ်တူၺ်းႁဝ်းမႃးၵေႃႈ မိူၼ်ၼၼ်ၵူၺ်း၊ ထႆးၶဝ်တူၺ်းႁဝ်းၵႂႃႇၵေႃႈ မိူၼ်ၼၼ်ၵူၺ်း။ ယွၼ်ႉပိူဝ်ႈသင်ၼႆ ႁဝ်းမီးၽႅၼ်ႇလိၼ်ဢၼ်ၵႂၢင်ႈယႂ်ႇ၊ ႁဝ်းမီးၶူဝ်းၶွင်တႂ်ႈလိၼ် တင်းၼမ်တင်းလမ် တင်းၼမ်တင်းလၢႆ။ ၵူၺ်းၵႃႈ ၵူၼ်းႁဝ်းသမ်ႉလႆႈမႃးႁဵတ်းလုၵ်ႈၼွင်ႉပိူၼ်ႈ ဢၼ်လႆႈၸၼ်ႉတႅမ်ႇၼႆႉ ၵူၼ်းမိူင်းတႆးႁဝ်းၶႃႈ ၵူၼ်းမိူင်းႁူမ်ႈတုမ်တူဝ်ၶဝ် လႆႈမႃးႁဵတ်းမူတ်းၵၢၼ်ၼႂ်းမိူင်းထႆးၼႆႉ ၵၢၼ်ဢၼ်ၸၼ်ႉတႅမ်ႇတင်းလၢႆၼႆႉ ၸၼ်ႉတႅမ်ႇတေႃႇပေႃးထိုင်ၸၼ်ႉသုင်ၵေႃႈ ႁဝ်းဝႃႈၼေႃႈ။ ပေႃးၸၼ်ႉသုင်ၸိူင်ႉၼၼ်ၼႆႉ 20 30 ထႃႈပွင် 40 ထႃႈပွင် ဢူင်ႇဢွတ်ႇ ဢူင်ႇဢွတ်ႇ ဢွင်ႇၸဵတ်းလူင်းၸိူၵ်ႈၼႃႇ။ ပေႃးတႆးႁဝ်းၼႆႉ ၵၢၼ်ၸၼ်ႉသုင်ႁဝ်းၼႃႇ လုၵ်ႉတီႈသုင်လူင်းတီႈတႅမ်ႇမႃးၼေႃႈ။ တႃးသီႇၼႆႉ ၵူၼ်းမိူင်းထႆးပိူၼ်ႈႁဵတ်းဢႃႈ ၼႃႇ မၼ်းမႃးဢဝ်သၢၵ်ႈလႅၵ်ႈ တႃႇတေလႆႈငိုၼ်းမၼ်း 600 700 ဝၼ်း 1000 ဝၼ်း 1000 ဢဝ်သၢၵ်ႈလႅၵ်ႈ။ တႆးၵူၼ်းၼႂ်းမိူင်းတုမ်တူဝ်ၶဝ်မႃးႁဵတ်းၼမ်ၼႃႇ။ ၶိုၼ်းတဵဝ်းတႅၵ်ႈဝႃႈ လူတ်ႉၵႃး ၶိုၼ်းတဵဝ်းတႅၵ်ႈဝႃႈၸိူင်ႉၼႆ ၵူၼ်းမိူင်းတုမ်တူဝ်မႃးႁဵတ်းပၼ်။ မၼ်းၸိူင်ႉၼင်ႇ တီႈလႂ်ၵေႃႇသၢင်ႈ တီႈလႂ်တႃးသီ တီႈလႂ်လူလၢင်ႉ လူပတ်း လူၽဵဝ်ႈ ပဵၼ်ၵူၼ်းမိူင်းတႆးႁဝ်း ၵူၼ်းမိူင်းတုမ်တူဝ်ႁဝ်းလၢႆလၢႆၶႃႈ။ ၵူၼ်းမိူင်းထႆးပိူၼ်ႈၼႆႉ မီးငိုၼ်းဢၼ်ဢိတ်းဢွတ်း ပိူၼ်ႈမႃးပဵၼ်ၸဝ်ႈၶွင်သႅင်ႇ ၸဝ်ႈၶွင်လၢၼ်ႉ ပိူၼ်ႈမႃးပဵၼ်ၵူၼ်းၵႃႉၵူၼ်းၶၢႆ ပိူၼ်ႈပဵၼ်ၵူၼ်းၵႃႉၵူၼ်းၶၢႆ ပိူၼ်ႈဢွၵ်ႇၵႂႃႇၼွၵ်ႈမိူင်းမူတ်းႁႄႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵူၼ်းမိူင်းတႆးႁဝ်းၶႃႈ ဝၼ်းၸိူဝ်ႉၸၢတ်ႈႁဝ်းၶႃႈ လႆႈၶွပ်ႈၶူပ်ႇမႃးထိုင် 79 ပီယဝ်ႉ။ ႁဝ်းသမ်ႉဝူၼ်ႉဝႃႈ ႁဝ်းမီးၸိူဝ်ႉၸၢတ်ႈသေလႄႈ ထၢင်ႇႁၢင်ႈလွတ်ႈလႅဝ်းမိူင်းပိူၼ်ႈၼႆ ႁဝ်းၺႃးမိူဝ်ႈပီလႂ် ၼႂ်းၶၢဝ်းတၢင်း 79 ပီမႃးယဝ်ႉ။ 79 ပီၼႆႉ လဵဝ်ၵူၺ်း မုၼ်ၼႃႇႁမ်ႉၸႂ် မၼ်းပဵၼ်ဢၼ်သတိတိူၼ်ၸႂ်ႁဝ်းဝႃႈ ႁဝ်းလႆႈဝၢၼ်ႈမိူင်းၵတ်း ႁဝ်းလႆႈဝၢၼ်ႈမိူင်းၵွၼ်းၶေႃမႃးလႆႈ 79 ပီယဝ်ႉ။ ၵူၺ်းၵႃႈ ႁဝ်းဢဝ်မႃးဢၢပ်ႈပၼ်မၢၼ်ႈ ၵမ်းလိုၼ်းသုတ်းမႃး တႆးႁဝ်းၶိုၼ်းဢဝ်ဢၢပ်ႈပၼ် တၢင်ႇမူႇတၢင်ႇၸုမ်း တၢင်ႇၸိူဝ်ႉတၢင်ႇၶိူဝ်းထႅင်ႈ။ ဢၼ်ၼႆႉ ပွင်ႇဝႃႈ ႁဝ်းၼႄၽၢင်ႁၢင်ႈဝႃႈ ႁဝ်းသုမ်းပိူၼ်ႈမႃးၼႆႉ 79 ပီယဝ်ႉၶႃႈ ၵူၼ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢိင်ဢဝ်ဝၼ်းၸိူဝ်ႉၸၢတ်ႈၼႆႉသေလႄႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်။ ၸိူဝ်းဢၼ်ႁူႉလိူဝ်သေႁဝ်းၵေႃႈ ႁဝ်းၶႃႈပႂ်ႉမုင်ႈမွင်းတၢင်းႁူႉပၢႆးႁၼ်ၶဝ်ၸဝ်ႈ။ ၸိူဝ်းဢၼ်ပႆႇႁူႉပဵင်းႁဝ်းၵေႃႈ ႁဝ်းၶႃႈမႃးလႅၵ်ႈပိၼ်ႇလႅၵ်ႈလၢႆႈပၢႆးဝူၼ်ႉတၢင်းႁၼ်ၵၼ်။ ၸိူဝ်းဢၼ်ပၢႆးဝူၼ်ႉႁဝ်းတၢင်ႇၵၼ်ၼႆၵေႃႈ လႅၵ်ႈပိၼ်ႇလႅၵ်ႈလၢႆႈပၢႆးဝူၼ်ႉၵၼ် ပၼ်ႁႅင်းၵၼ်။ ဢၼ်ၼၼ်ႉၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ် ၵူႈၵေႃႉသေလႄႈ ပေႃးမီးတိုဝ်ႉတၢင်းမီးၶၢဝ်းယၢမ်း ႁဝ်းၶႃႈၸင်ႇႁွႆႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်း။ ဢိင်ဢဝ်ဝၼ်းၸိူဝ်ႉၸၢတ်ႈႁဝ်းၶႃႈၼႆႉသေလႄႈ လႆႈမႃးဢွၵ်ႇလၢတ်ႈၼႂ်းလၢႆႉသူတ်း တိၵ်ႉတွၵ်ႉ ဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၵူႈၵေႃႉ တီႈမႃးပၼ်ႁႅင်းၵၼ်ၶႃႈၼေႃႈ။ တေႃႇႁႂ်ႈဝၼ်းၸိူဝ်ႉၸၢတ်ႈႁဝ်းၵႂႃႇထိုင်ထႅင်ႈ 100 ပီတၢင်းၼႃႈၵေႃႈ ပေႃးႁဝ်းၶႃႈပႆႇမီးၽူႈၼမ်းတီႈႁူႉၵၢၼ်မိူင်း ပေႃးႁဝ်းၶႃႈပႆႇမီးၽူႈၼမ်းတီႈႁၵ်ႉၸိူဝ်ႉႁၵ်ႉၶိူဝ်းတႄႉတႄႉ ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းဢၼ်ဝႃႈၼၼ်ႉ ၵိုတ်းဝႆႉၼႂ်းပပ်ႉၵေႃႈယဝ်ႉ။ ဢၼ်ၼၼ်ႉၵေႃႈ ထုၵ်ႇလီလႆႈဝူၼ်ႉသွၼ်ၵၼ် သိုပ်ႇၽၢႆႇတၼ်းမၼ်းၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။